မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး ပေႃႈမႄႈပီႈၼွင်ႉ ၽူႈထွမ်ႇၶၢဝ်ႇငၢဝ်း ၶူးပႃးဝႃႇသၼႃႇ တိတ်းတၢမ်းတူၺ်းလွင်ႈၶၢဝ်ႇငၢဝ်း ၼွၵ်ႈမိူင်းငဝ်းလၢႆး ၼႂ်းတၢင်ႇဝၢၼ်ႈတၢင်ႇမိူင်းၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 2 လိူၼ်ထီႉ 7 ၼႃႇၶႃႈၼေႃႈ 2026 ၼၼ်ႉၼႃႇၶႃႈၼေႃႈ။ မႅၼ်ႈယူႇတီႈၼႂ်းဝၼ်းၽတ်းၼႃႇၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၵေႃႈ တေဢဝ်ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၼွၵ်ႈမိူင်းလႄႈငဝ်းလၢႆး တေမီးယူႇသၢမ်ႁူဝ်ၶေႃႈၶၢဝ်ႇ။ မီးၼိုင်ႈႁူဝ်ၶေႃႈၶၢဝ်ႇၼၼ်ႉၵေႃႈ ဢိတ်းဢွၼ်ႇပွတ်းတွၼ်ႈၼိုင်ႈ တေလႆႈမႃးတေႃႉတႆႇ ပိုၼ်ၽၢဝ်ႇ ဢႅပ်ႉပိၼ်ႇပဵၼ်ၽႃႇသႃႇ ၵႂၢမ်းလၢတ်ႈၵႂၢမ်းတႆးႁဝ်း ပၼ်ပေႃႈမႄႈပီႈၼွင်ႉ ၵူၼ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်းၶွင်ၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၵေႃႈ တေလႆႈဢဝ်ႁူဝ်ၶေႃႈၶၢဝ်ႇမႃး တေႃႉတႆႇလၢတ်ႈၼႄ ဢၢၼ်ႇပၼ်ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈဝၼ်းၼႆႉ မီးႁူဝ်ၶေႃႈၶပ်ႉမၢႆၶၢဝ်ႇထီႉၼိုင်ႈၼႆၵေႃႈ မီးၵဵဝ်ႇၵပ်းလွင်ႈတၢင်းမိူင်းရတ်ႉသျႃးၼႆၶႃႈၼေႃႈ။ မိူင်းရတ်ႉသျႃးၼႆႉ တေႃႈလဵဝ်ၼႆႉ တီႈဢၼ်လႆႈၺႃးယူႇၶရဵၼ်း လႆႈၸႂ်ႉမၢၵ်ႇ ႁိုဝ် ၶီႇပၼႃးဝုတ်ႉ ႁိုဝ်ဝႃႈ တရူၼ်းၼၼ်ႉၶႃႈၼေႃႈ လႆႈယိုဝ်းၶဝ်ႈမႃးသႂ်ႇၼႂ်းမိူင်းရတ်ႉသျႃးၼႆႉ ထႅဝ်တၢင်းမိူင်းပိူၼ်ႈႁွင်ႉ မွတ်ႉသၵူဝ်ႇ ၼႆၶႃႈၼေႃႈ။ လႆႈၺႃးယိုဝ်းၶဝ်ႈၵႂႃႇ ၸတ်းၵၢၼ်ပဵၼ်တီႈႁူင်းၵၼ်ႇၼမ်ႉမၼ်း ႁူင်းဢၼ်ယႂ်ႇ ၽလၵ်းငၢၼ်းဢၼ်ယႂ်ႇလူင်ၼႆၶႃႈၼေႃႈ။ ၵႂၢမ်းထႆးႁွင်ႉဝႃႈ แหล่งพลังงานที่สำคัญและที่ใหญ่ที่สุดในเมืองรัสเซีย ၼႆၶႃႈၼေႃႈ။ ၵႂၢမ်းထႆးၶႃႈၼေႃႈ တေပဵၼ်တီႈဢၼ်ၼမ်ႉမၼ်း တီႈၵဵပ်းလႆႈဢၼ်ယႂ်ႇတီႈသုတ်းၼႂ်းမိူင်းရတ်ႉသျႃးၼႆၶႃႈၼေႃႈ။ ၺႃးယူႇၶရဵၼ်းလႆႈသႂ်ႇလူင်းၵႂႃႇၼႆႉ တေႃႈလဵဝ်ၼႆႉ ႁဵတ်းႁႂ်ႈ ၸဵမ်မၢၵ်ႇမိုဝ်းတိုၼ်းယၢမ်း ၸဵမ်လၢၵ်ႈၼၢၵ်ႈၵွင်ႈၵၢင်ႇ ၸဵမ်ဢဵၼ်ႁႅင်းသိုၵ်းၼႆၶႃႈၼေႃႈ။ ၼၼ်ႉၵေႃႈ ၵၢၼ်တေၸႂ်ႉၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉၵေႃႈ ႁဵတ်းႁႂ်ႈလႆႈၶၢတ်ႇၼႆၶႃႈၼေႃႈ။ ၼမ်ႉမၼ်းလူတ်ႉ ၼမ်ႉမၼ်းၵႃး မႃးပႅၼ်ႇသိၼ်း 91 ၼႆၶႃႈၼေႃႈ 91 95 ယဝ်ႉမၼ်းၵေႃႈပဵၼ်ၼမ်ႉမၼ်းတီႈဢၼ်တွင်ႈၸႂ်ႉ ၵဵဝ်ႇၵပ်းလူၺ်ႈလွင်ႈလူတ်ႉၵႃးလႅၼ်ႈယူႇၼိူဝ်သဵၼ်ႈတၢင်းသၢႆတၢင်းၼႆႉ ၵမ်းၼႆႉ ႁဵတ်းႁႂ်ႈၼမ်ႉမၼ်းမိူင်းရတ်ႉသျႃးၼၼ်ႉ လႆႈပိၵ်ႉပႅတ်ႈလၢႆလၢႆဢွင်ႈတီႈၼႆၶႃႈၼေႃႈ။ ၺႃးမၢၵ်ႇလူင် ၽွၼ်းၸႃႉလူင်မၼ်း ဢၼ်လႆႈၺႃးၵေႃႈၶိုဝ်းမၢၵ်ႇလူင် ႁိုဝ်ဝႃႈ ၶီႇပၼႃးဝုတ်ႉ တရူၼ်းယူႇၶရဵၼ်း ပွႆႇၶဝ်ႈၵႂႃႇၼႆႉ ႁဵတ်းႁႂ်ႈၼမ်ႉမၼ်းၼႂ်းမိူင်းရတ်ႉသျႃးၼႆႉ လႆႈၶၢတ်ႇ မီးတီႈတိူမ်းပၼ်တႃႇလူတ်ႉတႃႇၵႃး တႃႇၶၢဝ်းဝၢၼ်ႈၵူၼ်းမိူင်း ဢၼ်တေၸႂ်ႉ ၵၢၼ်ႁဵတ်းမႃးႁႃၵိၼ်လႄႈ တၢင်ႇၶဝ်ႈတၢင်ႇၶွင် ၵၢၼ်ၵႃႉၵၢၼ်ၶၢႆ တွင်ႈၸႂ်ႉၼမ်ႉမၼ်းလူတ်ႉ ၼမ်ႉမၼ်းၵႃး မႃးပဵၼ်ၵႃးဢွၼ်ႇၵႃးလူင်ၼႆၶႃႈၼေႃႈ။ တွင်ႈၸႂ်ႉၼမ်ႉမၼ်း ႁဵတ်းႁႂ်ႈပမ်ႉၼမ်ႉမၼ်းၼႆႉ မီးလၢႆလၢႆဢွင်ႈတီႈ ၼႂ်းမိူင်းရတ်ႉသျႃးၼႆႉ လႆႈပိၵ်ႉၵႂႃႇၼႆၵေႃႈ လႆႈႁွင်ႉဝႃႈပဵၼ်သုၼ်မူတ်းၼႆၶႃႈၼေႃႈ။ ပဵၼ်သုၼ်မူတ်း ဢမ်ႇမီးၶၢႆ ဢမ်ႇမီးပေႃႇရိၵၢၼ်ယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၽွၼ်းၸႃႉလူင်မၼ်း ဢၼ်ဝႃႈၼၼ်ႉ ၵၢၼ်တီႈလႆႈမီးပၢင်တိုၵ်းလႄႈ ယိုဝ်းၵၼ်ၼႆႉၼႆၶႃႈၼေႃႈ မၼ်းၵေႃႈႁဵတ်းႁႂ်ႈလႆႈမီးၽွၼ်းၸႃႉတင်းသွင်ၽၢႆႇသွင်တၢင်း ယူႇတီႈဝႃႈၽၢႆႇၼိုင်ႈၼၼ်ႉ တေထူပ်းၽွၼ်းၸႃႉၼမ် ၽွၼ်းၸႃႉဢေႇၼၼ်ႉၵေႃႈ ယူႇထႅင်ႈၵမ်းၼိုင်ႈၼႆ။ ၵမ်းၼႆႉ ၽၢႆႇတၢင်းၽူႈၼမ်းယူႇၶရဵၼ်း ၶုၼ်ၸႄႇလႅၼ်ႇသၵီး လႆႈမႃးၵၢဝ်ႇလၢတ်ႈထိုင်ဝႃႈ ပဵၼ်ဢၼ်တီႈၶႃႈႁဝ်းတင်းယူႇၶရဵၼ်း ႁိုဝ်ဝႃႈ ၵွင်တပ်ႉဢဵၼ်ႁႅင်းယူႇၶရဵၼ်းႁဝ်း လႆႈတွပ်ႇတူဝ်ႈလႄႈ လႆႈဢဝ်ၶိုၼ်းၼႆၶႃႈဝႃႈ ဢဝ်ၶိုၼ်း သင်ပဵၼ်သင်ၵေႃႈ တွပ်ႇတႅၼ်းၶိုၼ်းၼႆၶႃႈၼေႃႈ။ တီႈဢၼ်ရတ်ႉသျႃးလႆႈမႃးႁဵတ်း တီႈႁဝ်းလႆႈမႃးပွႆႇမၢၵ်ႇ မိူဝ်ႈပူၼ်ႉမႃးၼႆႉ ၸႂ်ႉတရူၼ်းႁၢမ်း သျႃးႁတ်ႉၼၼ်ႉၼႃႇ။ တရူၼ်းသျႃးႁတ်ႉၼႆႉၵေႃႈ ပဵၼ်တရူၼ်းတီႈဢၼ်ၶႅင်ၵႅင်ႇႁၢဝ်ႈႁႅင်းႁေလႄႈ ဢမ်ႇမီးမၢၵ်ႇလႄႈ တရူၼ်းတူဝ်ၼႆႉ တီႈဢၼ်ၵမ်ႈၼမ် တီႈသၵတ်းလႆႈၶႃႈၼႃႇ။ ၼႆႉ ရတ်ႉသျႃးပွႆႇၶဝ်ႈၵႂႃႇၼႂ်းမိူင်းယူႇၶရဵၼ်းၵေႃႈ လႆႈလူႉၵွႆ ပူၼ်ႉၽင်းၼမ်ၼႆၶႃႈၼႃႇ။ ႁဵတ်းႁႂ်ႈ ၼႂ်းဝၢၼ်ႈၼႂ်းမိူင်းယူႇၶရဵၼ်းၵေႃႈ လုၵ်ႉပဵၼ်ပိုၼ်းပဵၼ်ၾႆးၵေႃႈ မီးလၢႆဢွင်ႈတီႈၼႆၶႃႈၼေႃႈ။ ၵမ်းၼႆႉ ယူႇၶရဵၼ်း ၽူႈၼမ်းယူႇၶရဵၼ်းၼႆႉ လႆႈမႃးလၢတ်ႈထိုင်ဝႃႈ တွပ်ႇတႅၼ်းၵၼ်ၵႂႃႇ တွပ်ႇတႅၼ်းၵၼ်မႃး မၼ်းၵေႃႈထုၵ်ႇမႅၼ်ႈယဝ်ႉ တီႈဢၼ်ရတ်ႉသျႃးမႃးယိုဝ်းမႃးၸတ်းၵၢၼ်ႁဝ်းၵွၼ်ႇ။ ၵမ်းၼႆႉ ထိုင်ၵမ်းႁဝ်းယဝ်ႉၼႆ တႃၽႂ်တႃမၼ်းၼႆ ၵမ်းၼႆႉတေဝႃႈၼႆၶႃႈၼေႃႈ။ ႁဝ်းၵဵဝ်ႇၵပ်းပႃးလွင်ႈတၢင်းရတ်ႉသျႃးၼႆႉ မိူဝ်ႈဢွၼ်တၢင်းၼႆႉ ဢဵၼ်ႁႅင်းတီႈၶိုင်ၶၢမ်ႇၶႅင်ၵႅင်ႇၶႃႈၼႃႇ။ ပေႃးဝႃႈမၼ်းပဵၼ်မိူင်းလူင်ၼႃႇ လႆႈဝႃႈပဵၼ်မႁႃႇဢမ်းၼၢတ်ႈဢၼ်တပ်ႉသွင်ၵေႃႈလႆႈၼႃႇ ၼႂ်းတၢင်းသူၼ်း ၾင်ႇတၢင်းဝၼ်းတူၵ်း တၢင်းယူးရူပ်ႉ လႄႈ တၢင်းပုၼ်ႉၶႃႈၼေႃႈ။ ၵမ်းၼႆႉ ရတ်ႉသျႃးၼႆႉ လႆႈၸႂ်ႉဢဵၼ်ႁႅင်းမၢၵ်ႇမိုဝ်းၸိုၼ်းယၢမ်း လႆႈ ႁူဝ်ၼႃႈသိုၵ်း လေႃႇတိုၵ်းယူႇၶရဵၼ်းမႃးၵေႃႈ ၸႂ်ႉၶၢဝ်းယၢမ်းပဵၼ်ႁူဝ်ပီမၼ်းယဝ်ႉၼႆၶႃႈၼေႃႈ။ ၶဝ်ႈပီထီႉ 3 ထီႉ 4 တီႈၶဝ်ႈၼႂ်းပီထီႉ 5 ယဝ်ႉၼႆ ၵမ်းၼႆႉ ႁဵတ်းႁႂ်ႈၵူႈၸိူဝ်ႉၵူႈမဵဝ်း တဵမ်ၵၢၼ်ၽလင်းငၢၼ်းၵူႈလွင်ႈၼႆၵေႃႈ ႁဵတ်းႁႂ်ႈမၼ်းလႆႈဢူၼ်ႈဢွၼ်ႇၵႂႃႇၼႆၶႃႈၼေႃႈ။ ၵမ်းၼႆႉ လိူဝ်သေၼၼ်ႉၵေႃႈ ရတ်ႉသျႃး ၽူႈၼမ်းတင်းရတ်ႉသျႃး ႁိုဝ် ၽၢႆႇၼႃႈ ၽၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၵေႃႈ လႆႈမႃးယွမ်းႁပ်ႉဝႃႈ ၸႂ်ႈတႄႉ ပဵၼ်လွင်ႈတႄႉမၼ်း ဢမ်ႇတဵၵ်းၶၢဝ်ႇၵူၺ်းၼႆၶႃႈဝႃႈ ဢၼ်ၶႃႈႁဝ်းၶဝ် ဢမ်ႇမီးၼမ်ႉမၼ်းလူတ်ႉ ၼမ်ႉမၼ်းၵႃးတိူမ်းၼႆႉ ၵွပ်ႈပိူဝ်ႈ ႁဵတ်းႁႂ်ႈ လႆႈတူၵ်းၵိၼ်းယၢပ်ႇၽိုတ်ႇ ၼႂ်းၶၢဝ်းဝၢၼ်ႈၵူၼ်းမိူင်း တင်းမိူင်းႁဝ်းၼႆႉ ရတ်ႉသျႃးၼႆႉ ၼမ်ႉမၼ်းၵူႈတီႈၵူႈတၢင်း လႆႈထုၵ်ႇပိၵ်ႉၵႂႃႇပႅတ်ႈ ဢမ်ႇမီးတႃႇတေ ဢမ်ႇၸႂ်ႈဝႃႈမီးလႄႈဢမ်ႇတိူမ်း ဢမ်ႇၸႂ်ႈၶႃႈ ဢမ်ႇမီးလႄႈဢမ်ႇလႆႈထႅင်ႈပၼ်ၼႆၶႃႈၼေႃႈ။ ႁဵတ်းႁႂ်ႈလႆႈပိၵ်ႉၵႂႃႇပဵၼ်သုၼ် ၵူႈတီႈၵူႈတၢင်း ၼႂ်းဢွင်ႈတီႈတင်းမိူင်းရတ်ႉသျႃးၼႆႉ ဝႃႈၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈမိူင်းရတ်ႉသျႃး တေႃႈလဵဝ်ၼႆႉၵေႃႈ ယၢပ်ႇၽိုတ်ႇ ၵိၼ်းလူၺ်ႈလွင်ႈၼမ်ႉမၼ်းလူတ်ႉ ၼမ်ႉမၼ်းၵႃး ဝႃႈၼင်ႇၼႆၶႃႈ။ ႁူဝ်ၶၢဝ်ႇၶေႃႈထီႉ 1 ၶႃႈၼေႃႈ။ ၵမ်းၼႆႉမႃးထႅင်ႈ ၶပ်ႉမၢႆၶၢဝ်ႇထီႉ 2 လႄႈၵေႃႈပဵၼ်ၶၢဝ်ႇဢိတ်းဢွၼ်ႇပွတ်းတွၼ်ႈၼိုင်ႈထႅင်ႈၼႆၶႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းမိူင်း ပီႈၼွင်ႉဢဵၼ်ႁႅင်းၸၢဝ်းၶိူဝ်းၶႄႇ ၵွင်တပ်ႉ ပိူၼ်ႈႁွင်ႉဝႃႈ သီၸိၼ်ႇၽိင် ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇဢၼ်ၼႂ်းလွပ်ႈ 1 ပီယၢမ်းၼႆၵေႃႈ တေမီးၶၢဝ်ႇၸိူင်ႉၼႆၵေႃႈ ဢမ်ႇလႃႈတေမီးၼႆ။ ၵမ်းၼႆႉ ၽၢႆႇၽူႈၼမ်း ၼၼ်ႉၵေႃႈ မိူင်းၶႄႇ ဢဵၼ်ႁႅင်းၶႄႇၼၼ်ႉ လႆႈမီးၵၢၼ်တႅင်ႇတင်ႈ ၼၼ်ႉၵေႃႈ လႆႈမီးၵၢၼ်ႁဵတ်းပွႆးဝၼ်းယိၼ်းၸူမ်း တီႈဢၼ်ပီႈၼွင်ႉၵူၼ်းၶိူဝ်းၶႄႇ ၵွင်တပ်ႉဢဵၼ်ႁႅင်းၶႄႇ လႆႈတႄႇတင်ႈ တႅင်ႇတင်ႈၶွမ်ႇမိဝ်ႇၼိတ်ႉ ၵေႃႇတင်ႈၶွမ်ႇမိဝ်ႇၼိတ်ႉၸိၼ်း ႁိုဝ် ၶွမ်ႇမိဝ်ႇၼိတ်ႉၶႄႇ ၶိုၼ်ႈမႃးၼႆႉ ၼႆၶႃႈၼေႃႈ။ ၸတ်းၵၢၼ်တႅင်ႇတင်ႈ ၶွမ်ႇမိဝ်ႇၼိတ်ႉၶႄႇမႃး လႆႈၶူပ်ႇ 105 ပီ ၼႆၶႃႈၼေႃႈ။ 105 ပီၼႆႉၵေႃႈ လႆႈဝႃႈပဵၼ်ၵူၼ်းဢၼ်တီႈ ယူႇၼႂ်းၽၵ်ႉ ၼႂ်းၽၵ်ႉၼၼ်ႉၵေႃႈ မၢႆထိုင်ဝႃႈ ၵူၼ်းတီႈဢၼ်ယူႇၼႂ်းမုၵ်ႉၸုမ်းၼၼ်ႉၼႃႇၼေႃႈ၊ မုၵ်ႉၸုမ်းႁိုဝ် သၽႃး လႆႈဝႃႈၵႂႃႇၼႆၶႃႈၼေႃႈ၊ တီႈဢၼ်ႁဵတ်းၵၢၼ် တႃႇၵၢၼ်ဝၢၼ်ႈၵၢၼ်မိူင်း ႁဵတ်းလွင်ႈလီတွၼ်ႈတႃႇ ၸိူဝ်ႉၶိူဝ်းဝၢၼ်ႈမိူင်း ပီႈၼွင်ႉၸၢဝ်းၶိူဝ်းၶႄႇၼၼ်ႉၵေႃႈ ၵူၼ်းၵဝ်ႇၵူၼ်းၵႄႇ ၵူၼ်းမီးဢသၢၵ်ႈ ၵူၼ်းထဝ်ႈၵေႃႈမီးၼႆၶႃႈၼေႃႈ၊ တီႈဢၼ်လႆႈပဵၼ်ၽူႈမီးၸၼ်ႉ လႄႈ ဢၼ်ပဵၼ်ၸဝ်ႈၼႃႈတီႈပုၼ်ႈၽွၼ်း ဢၼ်ပဵၼ်ၵူၼ်းယႂ်ႇၵူၼ်းလူင် ၵူၼ်းမီးၸၼ်ႉၼႃႇၶႃႈ ၼႂ်းၵွင်တပ်ႉဢဵၼ်ႁႅင်းၸိၼ်းၶႄႇၼႃႇၶႃႈၼေႃႈ။ ၵမ်းၼႆႉ မီးပရထႃးၼႃးထိပေႃးတီး ၶုၼ်သီၸိၼ်ႇၽိင် ၽူႈၼမ်းၶွင်မိူင်းၶႄႇၼႃႇၶႃႈ ၸၢဝ်းၶိူဝ်းၶႄႇၼႃႇ ၵွင်တပ်ႉဢဵၼ်ႁႅင်းၶႄႇၼႃႇၶႃႈ တီႈပိူၼ်ႈႁွင်ႉဝႃႈ ၵႂၢမ်းထႆးပိူၼ်ႈႁွင်ႉ မင်းၵွၼ်း ၼႃႇၶႃႈၼေႃႈ မင်းၵွၼ်း လူင်းသၼၢမ် တီႈၶဝ်ဝႃႈၼႃႇၶႃႈၼေႃႈ မၢႆၵႂၢမ်းဝႃႈ ၼၵႃးလိူင် ၼႃႇၶႃႈၼေႃႈ ပဵၼ်ၽူႈၼမ်းၶႄႇၼႃႇၶႃႈၼေႃႈ ၶႄႇၼႆႉ ၵႂၢမ်းမၢႆၶွင်မၼ်း မၼ်းၵေႃႈပဵၼ် ၽုင်တႅၵ်ႈလႄႈႁၢင်ႈၽၢင် လႄႈၵေႃႈ ပိူၼ်ႈႁွင်ႉဝႃႈ ထႃႈပဵၼ်တႆးႁဝ်းၵေႃႈ တႆးႁဝ်းၵေႃႈပဵၼ်သိူဝ်ၼႃႇၶႃႈၼေႃႈ သိူဝ်ပဵၼ် သိူဝ်ၼႆႉၵေႃႈပဵၼ် ပိူၼ်ႈႁွင်ႉပဵၼ်ႁုၼ်ႇႁၢင်ႈ တီႈဢၼ် ပိူၼ်ႈႁွင်ႉဝႃႈ သၺ်ႇၺလၵ်ႉ ၼႂ်းၵႂၢမ်းထႆးၵၼ်ၼေႃႈ သၺ်ႇၺလၵ်ႉ ၵဵဝ်ႇၵပ်းလွင်ႈမိူင်းၽႂ်မိူင်းမၼ်း ၸၢဝ်းၶိူဝ်းၽႂ်ၸိူဝ်းၶိူဝ်းမၼ်းၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ လႆႈမီးၵၢၼ် လႆႈမီးၵၢၼ်မွပ်ႈသူးပၼ် ယိုၼ်ႈသူးပၼ် ၵူၼ်းတီႈဢၼ်ႁဵတ်းၵၢၼ် ၽၢႆႇၼႂ်းၵၢၼ်ၵေႃႇတင်ႈၽၵ်ႉၶွမ်ႇမိဝ်ႇၼိတ်ႉ ၶွင်မိူင်းၶႄႇၼႃႇ ၸၢဝ်းၶိူဝ်းၶႄႇၼၼ်ႉၶႃႈၼေႃႈ။ မီးတင်းလဵၼ်ၼႆႉ ပဵၼ်လဵၼ်ၼႃႇၶႃႈ ပဵၼ်ႁွင်ႉဝႃႈ ပဵၼ်သူးရၢင်းဝၼ်း သူးရၢင်းဝၼ်း လဵၼ်ထွင်း လဵၼ်လႅင် လႄႈၵေႃႈ လဵၼ်ငိုၼ်းၼႆႉၶႃႈၼေႃႈ။ ပိူဝ်ႈတႃႇတေဢၢပ်ႈပၼ် လႄႈၵေႃႈ တွၼ်ႈတႃႇၵူၼ်းတီႈဢၼ်မီးတၢင်းၶတ်းၸႂ်ႁဵတ်းၵၢၼ် တွၼ်ႈတႃႇၼႂ်းၵၢၼ်ၵေႃႇတင်ႈၶွမ်ႇမိဝ်ႇၼိတ်ႉၶႄႇၼႆႉၵေႃႈ ပဵၼ်လႆႈဝႃႈပဵၼ်ၵူၼ်းတီႈဢၼ် ပဵၼ်ၽူႈလၵ်းၽူႈယႂ်ႇ ၵူၼ်းတီႈဢၼ်လုၵ်ႈလုၵ်ႈလၢၼ်လၢၼ် ၼႂ်းပီႈၼွင်ႉၸၢဝ်းၶိူဝ်းၶႄႇ ၼပ်ႉထိုဝ်ၼႃႈထိုဝ်တႃၼႆႉၶႃႈၼေႃႈ။ လႆႈမီးပရထႃးၼႃးထိပေႃးတီး ၸိၼ်ႇၽိင် တီႈဢၼ်ပဵၼ်ၽူႈၼမ်းၸၢဝ်းၶိူဝ်းၶႄႇ ၵွင်တပ်ႉဢဵၼ်ႁႅင်းၶႄႇၼၼ်ႉ လႆႈမႃးပဵၼ်ၵူၼ်းတီႈယိုၼ်ႈသူးရၢင်းဝၼ်းပၼ်ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈထီႉ 2 ၵေႃႈမီးၼင်ႇၼႆၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈ ၶပ်ႉမၢႆႁူဝ်ၶၢဝ်ႇၶေႃႈထီႉ 3 ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ်ၶႂ်ႈႁၢဝ်ႈႁႅင်းမိူၼ်ၵၼ်ၼႆ ၵဵဝ်ႇၵပ်းလွင်ႈၼွၵ်ႈမိူင်းငဝ်းလၢႆးၼႆၶႃႈ။ ဢၼ်ၼႆႉၵေႃႈ ၵႂႃႇတၢင်းလႂ်ဢမ်ႇလႆႈၼၼ်ႉတႄႉ မႃးလၢတ်ႈလူၺ်ႈလွင်ႈမိူင်းဢိသရေးထႅင်ႈၼႆၶႃႈၼေႃႈ။ ဢိသရေးၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶၢဝ်ႇၶေႃႈၶပ်ႉမၢႆထီႉ 3 ၼႆၶႃႈ တေမႃးလၢတ်ႈလူၺ်ႈလွင်ႈ ဢိသရေးၼႆႉ ဢဝ်တႄႉ ႁဵတ်းတႄႉၼႆၶႃႈၼေႃႈ။ ၶုၼ်ၽူႈၼမ်း ပႅၼ်ႇၵျမိၼ်ႇ ၼႅၼ်ႇတၼ်ႇယႃႇႁူး ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၽူႈၼမ်းၼႂ်းမိူင်းဢိတ်ႇသရေးၶႃႈၼေႃႈ။ ၵွင်တပ်ႉဢဵၼ်ႁႅင်းယႂ်ႇမိူၼ်ၵၼ် ပဵၼ်မႁႃႇဢမ်းၼၢတ်ႈ ဢၼ်တပ်း 2 ဢၼ်တပ်း 3 မိူၼ်ၵၼ်ၶႃႈၼႃႇ။ လႆႈဝႃႈပဵၼ်ဢဵၼ်ႁႅင်းယႂ်ႇမိူၼ်ၵၼ်။ ႁဵတ်းတႄႉဢဝ်တႄႉ ဢမ်ႇဝႃႈၽႂ် ဢမ်ႇသူၼ်ၸႂ်ၼႃႈလႂ် ၼႆၶႃႈၼေႃႈ။ ဢမ်ႇသူၼ်ၸႂ်ၼႃႈလႂ် ၽႂ်ၶႂ်ႈသင်ႇၸိူင်ႉသင်မႃး ၸိူင်ႉႁိုဝ်မႃး ၵဝ်ၶႃႈပဵၼ်ၽူႈၼမ်းဢိတ်ႇသရေး ၵဝ်ၶႃႈတေသင်ႇၵၢၼ် လုၵ်ႈၼွင်ႉထူဝ်းသိုၵ်း ၼႆၶႃႈ တူပ်ႇ ပဵၼ်ၽူႈၶဵမ်ႁဝ်း ၸႃႉဢၼ်ၵဝ်ယူႇၼႂ်းမိူင်းႁဝ်းၼႆႉ တီႈပိူင်လူင်တႅၵ်ႈမၼ်းၵေႃႈ ၼမ်ႇပၢတ်ႈ 1 လေႇပႃႇၼွၼ်ႇ၊ ၼမ်ႇပၢတ်ႈတီႈ 2 မၼ်းၵေႃႈ ႁိတ်ႉပူဝ်ႇလႃႉ၊ ဢီႇရၢၼ်ႇ ဢမ်ႇၵဵဝ်ႇၸွမ်းလူၺ်ႈလွင်ႈၼႆႉ ယႃႇမႃးၵဝ်း ၼႆၶႃႈၼႃႇ။ ဢိတ်ႇသရေးၼႆႉ ႁၢႆသီႁၢႆသႅတ်ႈ လဵဝ်ဢႃႉ။ ၵႂၢမ်းဢၼ်ပိူၼ်ႈႁွင်ႉဝႃႈ ပုၼ်ႈၽွၼ်းဢၼ်တေၸတ်းၵၢၼ် လႄႈၵေႃႈ တေပွႆႇမၢၵ်ႇယိုဝ်းတရူၼ်း မၢၵ်ႇလူမ် ၸတ်းၵၢၼ်ၽဵဝ်ႈ ႁႂ်ႈမၼ်းလၢပ်ႈၶၢပ်ႈပဵၼ်ၼႃႈၵွင်ၼႆႉ မၼ်းတွင်ႈပဵၼ်ပုၼ်ႈၽွၼ်းၵဝ် ၼႆၶႃႈဝႃႈ။ ၽူႈၼမ်းဢိတ်ႇသရေး မႃးလၢတ်ႈဝႃႈၸိူင်ႉၼႆ တွင်ႈပဵၼ်ပုၼ်ႈၽွၼ်းၵဝ်ၸတ်းၵၢၼ် မီးၽႂ်ပုၼ်ႈၽွၼ်းတေမႃးတတ်းသိၼ်ၸႂ်ပၼ်။ ဢမ်ႇၸႂ်ႈဝႃႈပဵၼ်ပုၼ်ႈၽွၼ်းလႄႈ တင်းမိူင်းဢီႇရၢၼ်ႇ ၵုင်းတေႇႁရၢၼ်း တေမႃးတတ်းသိၼ်ၸႂ် လူၺ်ႈလွင်ႈၵၢၼ်တိုၵ်းၵၼ်ယူႇၼႂ်းမိူင်းလေႇပႃႇၼွၼ်ႇ ၼႂ်းႁိတ်ႉပူဝ်ႇလႃႉ တင်းၶႃႈႁဝ်းၶဝ် မိူင်းဢိတ်ႇသရေးၼႆႉ ဢမ်ႇၵဵဝ်ႇတင်းသူ သူယႃႇမႃးၵဝ်း။ ၵူၼ်းတီႈဢၼ်တွင်ႈတတ်းသိၼ်ၸႂ်လႄႈ ဢၼ်တႅတ်ႈၶၢတ်ႇလႄႈ တတ်းသိၼ်ၸႂ် တေပဵၼ်ၵူၼ်းတီႈဢၼ်ၸီႉသင်ႇၵႂႃႇတၢင်းသၢႆႉတၢင်းၶႂႃလႄႈ ၵဝ်ၶိုဝ်းမိူင်းဢိတ်ႇသရေး ၵွပ်ႈၼႆသေလႄႈ ဢမ်ႇသူၼ်ၼႃႈၼႆ ၽႂ်မီးပုၼ်ႈၽွၼ်းတေမႃးတတ်းသိၼ်ၸႂ် ၵဝ်ၼႆႉတေတတ်းသိၼ်ၸႂ် ပေႃးၵဝ်ထူဝ်းၼႃႈသိုၵ်းလေႃႇတိုၵ်း ၸတ်းၵၢၼ်မိူင်းလေႇပႃႇၼွၼ်ႇ တေႁႂ်ႈမၼ်းလၢပ်ႈၶၢပ်ႈ ၸတ်းၵၢၼ်ပဵၼ်ၼႃႈၵွင် ၵူႈတီႈၵူႈတၢင်း မိူၼ်ၸိူင်ႉႁႃးမၢတ်ႉ တီႈပူၼ်ႉမႃးၼႆၶႃႈၼႃႇ။ ႁိတ်ႉပူဝ်ႇလႃႉၵေႃႈ တေဢမ်ႇဝႆႉ၊ တေႃႇႁႂ်ႈပဵၼ်ဢူၺ်းလီၶွင်ၽႂ် တေႃႇႁႂ်ႈပဵၼ်ဢူၺ်းလီၶွင်မိူင်းဢီႇရၢၼ်ႇ တေႃႇႁႂ်ႈပဵၼ်တႆးၵေႃႉဢီႇရၢၼ်ႇ ၸိူင်ႉႁိုဝ်ယဝ်ႉ ဢမ်ႇသူၼ်ၸႂ် ၸတ်းၵၢၼ်ႁႂ်ႈမၼ်းၵွႆထွၵ်ႈမူတ်းၶႃႈၼႃႇ၊ ႁႂ်ႈမၼ်းလၢပ်ႈၶၢပ်ႈပဵၼ်ၼႃႈၵွင်မူတ်းၶႃႈၼႃႇ။ တင်းႁိတ်ႉပူဝ်ႇလႃႉ တင်းလေႇပႃႇၼွၼ်ႇ ထႅင်ႈၵမ်းမႃးၵေႃႈ လႄႈ ဢၼ်ၼႆႉ ႁူႇတီႇၼႆႉ တေဢမ်ႇလွတ်ႈၼႆႉ။ ဢိတ်ႇသရေးၼႆႉ လၢတ်ႈလူၺ်ႈလွင်ႈၵႂၢမ်းလွင်ႈတႄႉမၼ်းဝႃႈ ဢမ်ႇသူၼ်ၼႃႈလႂ် ၵဝ်တေၸတ်းၵၢၼ်မဵဝ်းလဵဝ်ၵူၺ်း။ သင်ႇလုၵ်ႈၼွင်ႉ ထူဝ်းဢဵၼ်ႁႅင်းၼႃႈသိုၵ်း ၽႂ်ၵေႃႈယဝ်ႉ ပေႃးၶတ်းၶႂၢင် ပေႃးမႃးၶတ်းၶႂၢင် ဢမ်ႇၸႂ်ႈလွင်ႈၸႂ်ႈလၢႆးမၼ်း ၶႂ်ႈပဵၼ်ၸုမ်းၵေႃႇၵၢၼ်ႁၢႆႉတႄႉ ၸတ်းၵၢၼ်မၼ်းၵမ်းလဵဝ်လႆႈလႄႈ ဢမ်ႇတွင်ႈလေႃးၶမ်း ဢမ်ႇတွင်ႈလေႃးၵႂၢမ်းၸီႉသင်ႇၶႃႈ တေတတ်းသိၼ်ၸႂ်သူင်ႇၵႂႃႇပၼ်ၵွၼ်ႇ ၶႂ်ႈၸတ်းၵၢၼ် ၸတ်းၵၢၼ်လႆႈလႄႈ သႂ်ႇပၼ်မၼ်းၵမ်းလဵဝ် လၢပ်ႈၶၢပ်ႈပဵၼ်ၼႃႈၵွင်လဵဝ် ၵွပ်ႈပိူဝ်ႈၼႆလႄႈ တၢင်းဢိတ်ႇသရေးၼႆႉ ဢမ်ႇသူၼ်ၼႃႈလႂ် ၸွႆႉဢဵၼ်ႁႅင်း ထူဝ်းသိုၵ်းလၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်း ဢမ်ႇဝႃႈပဵၼ်ၵႃးၵၢပ်ႇလဵၵ်း ဢမ်ႇဝႃႈပဵၼ်ၶိူင်ႈမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ် ဢမ်ႇဝႃႈပဵၼ်ဢဵၼ်ႁႅင်းၵူၼ်းၽၢႆႇတိုၵ်းတၢင်းတႂ်ႈလိၼ် ၼႆၶႃႈၼေႃႈ။ လႆႈဝႃႈပဵၼ် ၶႂၢမ်းၶႅင်ၵႅင်ႇၶိုၼ်ႈၶၢမ်ႈၶႃႈၼႃႇ။ ၵွင်တပ်ႉဢိတ်ႇသရေးၼႆႉ ၵဝ်လႆႈလူင်းမိုဝ်းလႃႈ ၵဝ်လႆႈဝၢင်းၼႃႈသိုၵ်းၵႂႃႇ ၵူႈတီႈၵူႈတၢင်း ၼႂ်းလေႇပႃႇၼွၼ်ႇၼႃႇ ယူႇၼႂ်းၵမ်မိုဝ်းၵဝ် ၵဝ်တေၸတ်းၵၢၼ်ၵႄႈ ၽႂ်မီးပုၼ်ႈၽွၼ်း တေလႆႈမႃးၸတ်းၵၢၼ်။ သူယူႇပဵၼ်မိူင်းဢီႇရၢၼ်ႇ သူယူႇၶွင်သူၼႃႇ ယႃႇမႃးၵဝ်း။ ပေႃးသူမႃးၵဝ်းၼႆၵေႃႈ သူလႄႈႁဝ်းၵေႃႈ တွင်ႈတူပ်းၵၼ်ထႅင်ႈ ဝႃႈၵႂၢမ်းသီၵႂၢမ်း ယူႇၸိူင်ႉၼႆၵမ်းလဵဝ်။ ၶုၼ်ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းဢိတ်ႇသရေးၼႆႉ လႆႈဝႃႈပဵၼ်ၵူၼ်းတႅတ်ႈၶၢတ်ႇ သေႇသႃႇမၢၼ်ႇမႅၼ်ႈ ဢဝ်တႄႉႁဵတ်းတႄႉ ၼႆၶႃႈၼေႃႈ။ ယိဝ်း ဢၼ်ၼၼ်ႉ ငၢႆႈငၢႆႈၶႃႈၼႃႇ ပဵၼ်ႁႅင်းလႄႈ ၵႂၢမ်းသလၢတ်ႇ ၼႆႉ ပိူၼ်ႈႁွင်ႉဝႃႈ သလၢတ်ႇသလဵဝ် ၼႆ ၵႂၢမ်းထႆးၼႃႇ ပိူၼ်ႈႁွင်ႉ တၢင်းပၢႆးဝူၼ်ႉ ပၢႆးဢေႃႈ လူင်ႉလႅၼ်ႇၼႆႉ ဢမ်ႇငၢႆႈငၢႆႈၶႃႈၼႃႇ။ ဢႃႇဝုတ်ႉ ယုတ်ႉထူပၵွၼ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ၵူႈမဵဝ်း ၵူႈၸိူဝ်ႉၵူႈလွင်ႈၼႆႉ တၼ်းသမႆ သူင်ႇၽလၢင်ႇတီႈသုတ်းၼႂ်းလူၵ်ႈၼႆ ၵႂၢမ်းထႆးၶႃႈၼႃႇ လႆႈဝႃႈၶႅင်ၵႅင်ႇမိူၼ်ၵၼ်ၼႃႇၶႃႈ။ ၵဵဝ်ႇၵပ်းလွင်ႈဢိတ်ႇသရေးၼႆႉ ပဵၼ်လႆႈမီးၵၢၼ်ၸူမ်တီ လႄႈမီးၵၢၼ် တူပ်းၶဝ်ႈၼႂ်းလေႇပႃႇၼွၼ်ႇ တင်းႁူႇတီႇၼႆႉ ၵႃႈလဵဝ်ၼႆႉ တင်းလေႇပႃႇၼွၼ်ႇၼႆႉ တင်းႁူႇတီႇၼႃႇ ၼႂ်းႁူဝ်ပၢၵ်ႇသေ မၼ်းလိူဝ်ယူႇ 8% ဝႃႈၼႆၶႃႈဝႃႈၼႃႇ လိူဝ် 8% ၵႂႃႇၼႃႇ တူပ်းပၼ်တီႈလၢပ်ႈၶၢပ်ႈပဵၼ်ၼႃႈၵွင်မူတ်းဢႃႇၼႃႇ တင်းလေႇပႃႇၼွၼ်ႇ တင်းႁူႇတီႇၼႆႉ ဝႆႉၼႃႈၽႂ် ၸတ်းၵၢၼ်ၵေႃႈ လႆႈဝႃႈၼင်ႇၼႆ။ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈထီႉသၢမ်ၼႆႉၵေႃႈ မိူင်းဢိတ်ႇသရေးၼေႃႈ ထူဝ်းၼႃႈသိုၵ်းလေႃႇတိုၵ်း ပတ်ႉမိူင်းလေႇပႃႇၼွၼ်ႇ ပတ်ႉႁူႇတီႇ သင်ႇႁၢမ်ႈမိူင်းဢီႇရၢၼ်ႇ ယႃႇမႃးၵဝ်း ယႃႇမႃးယုင်ႈ ယူႇၼႂ်းၵမ်မိုဝ်းၵဝ်ယဝ်ႉၸႃႉၼႆ ၵဝ်တေၸတ်းၵၢၼ်ၵေႃႈလဵဝ် ဝႃႈၼင်ႇၼႆၼႆၶႃႈၼေႃႈ။ လႆႈဝႃႈပဵၼ်ၽူႈၼမ်းတီႈဢၼ်ၶႅင်ၵႅင်ႇလႄႈႁၢဝ်ႈႁႅင်း မိူၼ်ၵၼ် သူၼ်ၸႂ်ၼႃႈလႂ် ၽႂ်ၶႂ်ႈမႃးတၢင်းသၢႆႉ မႃးတၢင်းၶႂႃ မႃးတၢင်းဢွၵ်ႇ မႃးတၢင်းတူၵ်း ၵဝ်တေၸတ်းၵၢၼ်ပဵၼ်မူတ်း ပေႃးဢမ်ႇၸႂ်ႈလွင်ႈၸႂ်ႈလၢႆးမၼ်း ဝႃႈၼင်ႇၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈမိူင်းဢိတ်ႇသရေး လေႃႇတိုၵ်း ပိုတ်ႇၼႃႈသိုၵ်းၸူးလေႇပႃႇၼွၼ်ႇလႄႈ ဢမ်ႇၼၼ်ၵေႃႈ တေပဵၼ်ႁူႇတီႇ ဢမ်ႇၼၼ်ၵေႃႈ တေပဵၼ်ႁိတ်ႉပူဝ်ႇလႃႉၼႆ တေၵဵပ်းႁႂ်ႈလၢပ်ႈၶၢပ်ႈပဵၼ်ၼႃႈၵွင်မူတ်း။ ဝၢႆးႁႅင်းလိူဝ်သၢၵ်ႈလိူဝ်ၶူၼ် ႁေၵေႃႉႁေၵူၼ်း ဝႃႈၼင်ႇၼႆၶႃႈၼေႃႈ။ ၶၢဝ်ႇဢိတ်ႇသရေး လႆႈထူဝ်းၼႃႈသိုၵ်း တေႃႇတိုၵ်းၼႆၵေႃႈ ၶပ်ႉမၢႆၶေႃႈၶၢဝ်ႇထီႉသၢမ်ၼႆၵေႃႈ လႆႈမႃးတေႃႉတႆႇၶႂ်ႈလၢတ်ႈၼႄ တင်ႈတႄႇႁူဝ်ၶေႃႈၶပ်ႉမၢႆၶၢဝ်ႇ ၶေႃႈထီႉၼိုင်ႈ ၶၢဝ်ႇၶေႃႈထီႉသွင် ၶေႃႈထီႉသၢမ်မႃးၼႆၶႃႈၼေႃႈ။ ၶၢဝ်ႇၸႂ်ဝၼ်း သူင်ႇၶၢဝ်ႇၵူႈတွၼ်ႈၵူႈလွင်ႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပေႃႈမႄႈပီႈၼွင်ႉၶဝ် တီႈၶဝ်ႈမႃးပၼ်ႁႅင်းၶဝ် တီႈယူႇၼႂ်းမိူင်းတႆးပွတ်းပိုၼ်ႉ ၼင်ႇႁိုဝ်ပေႃးတေလႆႈထွမ်ႇၶၢဝ်ႇငဝ်းၶိုၵ်ႉတွၼ်းယၢမ်းတၼ်း ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၼၼ်ႉၶႃႈ ၵေႃႈလႆႈဢဝ်မႃးပဵၼ်ၽႃႇသႃႇၵႂၢမ်းတႆးႁဝ်းသေ တွင်ႉတႆႇပိုၼ်ၽၢဝ်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ယႃႇလိုမ်းၶဝ်ႈၵႂႃႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ ၼင်ႇပေႃးတေတိတ်းတၢမ်းၶၢဝ်ႇသၢၼ်ၶေႃႈမုၼ်းမႂ်ႇမႂ်ႇၼၼ်ႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼမ် ယွၼ်းႁႂ်ႈယူႇလီၵိၼ်ဝၢၼ် ၸႂ်သွင် ၸႂ်သုၵ်ႉၸႂ်သႃႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ ပေႃႈမႄႈပီႈၼွင်ႉ ၽူႈၶဝ်ႈမႃးပဵၼ် FC ၶွင်ႁဝ်း လႄႈ ပၼ်ႁႅင်းၶဝ် ၸွင်ႈၵၼ် ၵူႈလွင်ႈၼၼ်ႉၶႃႈၼေႃႈ။ မႂ်ႇသုင်ၶႃႈ။